ႁဝ်းမႃးတူၺ်းလၢႆးႁဵတ်းၽၵ်းၵၼ်ၼႆၶႃႈၼႃႈ။ ဢၼ်ၼႆႉပဵၼ်တီႈမိူင်းၵလႃးၼႆၶႃႈၼေႃႈ။ ဢၼ်ၼႆႉပႃမိုၵ်းၶႃႈၼႃႈ။ တူၺ်းလူး တိုၵ်ႉပႆတၢႆၶႃႈၼႃႈ။ တိုၵ်ႉတူင်ႉယူႇတီႈၼႆႈၶႃႈၼႃႈ။ လေႃႇဝႆႉ မိၼ်ၵေႃႈ ပေႃးႁေႃႇၶိုၼ်းၼႃႈၶႃႈၼႃႈ။ တူၺ်းလူး ၶဝ်တေၵိၼ်ႁူဝ် လေႃႇ မိုဝ်းၵူၼ်းႁဵတ်းၵေႃႈ ပေႃးလႅင်ၸၢင်ႈႁၢင်ႈ မိၼ်ၵေႃႈ ပေႃးလႅင်ၸၢင်ႈႁၢင်ႈၼေႃႈ။ တူၺ်းလူး လၢႆးသွႆးၵေႃႈ လေႃႇတူၺ်း ဝၢၼ်ၵေႃႈ ပေႃးလိူင်။ လိူင်ၵႃႈပၢႆသိူဝ်မိၼ်ပႃးထႅင်ႈ ပိူၼ်ႈလိူင် လေႃႇဝႆႉ ဝီႇတႃႇမိၼ်ၼႆႉ တဵမ်တဵမ်ထူၼ်ႈထူၼ်ႈၼႆၼႃႇၼေႃႈ။ မိုဝ်းသုမ်ႇသုမ်ႇ တိုၵ်ႉမိူဝ်ႈ လုၺ်းသႂ်ႇ လုၺ်းသႂ်ႇၼေႃႈ။ လေႃႇ ၽႂ်ၵႃႈလႄႇမိူင်းၵလႃးၵေႃႈ ၸၢမ်းၵၼ်မႃးလႄႇၸိမ်းတူၺ်းၶႃႈၼႃႈ။ တူၺ်းလူး လေႃႇမွင်ၵေႃႈ ပေႃးလမ်ၽိတ်းၽိတ်းၼႃႇၼေႃႈ။ တူၺ်းလူး တၢၼ်ႇပေႃးသႂ်ႇ ဢီႈသင်ဢီႈသင်ၵေႃႈ ဢမ်ႇႁူႉၶႃႈၼၼ်ႉ ၶိူင်ႈၶဝ်ၸေးၼႃႇၼေႃႈ။ တူၺ်းလူး လေႃႇ တီႈလႆႈယႃႇၶဝ်ၸေး ပေႉၽီၶႃႈ။ ယႃႇလိုမ်းပၼ်ဢဵၼ်ပၼ်ႁႅင်းၶႃႈၼႃႈ။ ၵႂႃႇလႄႇမိူင်းၵလႃး ၼႆႉၵေႃႈ မိူင်းၵလႃးထႅင်ႈဢၼ်ၼိုင်ႈၶႃႈၼႃႈ။ ၼႆႉပဵၼ်မၢၵ်ႇၵႃႇၶႃႈၼေႃႈ။ တူၺ်းလူး လၢႆးႁဵတ်းၶဝ်ၶႃႈၼႃႈ ၶဝ်တေယၢင်ႇၶႃႈၼႃႈ။ ဢဝ်မႃးၸၢင်ႈၵီႇလူဝ်ႇ ဢဝ်မႃးၸၢင်ႈၸွႆႉတီႈၼႆႈၶႃႈၼႃႈ။ သွင်ပၢတ်ႇတၢၼ်းၼမ်ႁူႉၼေႃႈ ၸွႆႉတီႈၼႆႈၶႃႈၼႃႈ။ မိူဝ်ႈလဵဝ်ဢမ်ႇမီးၼေႃႈ။ ၼႆႉၶႃႈ ဢဝ်မႃးၸၢင်ႈၸွႆႉ ယဝ်ႉၵေႃႈ ဢဝ်မႃးသုၵ်ႈၶႃႈၼႃႈ။ မၼ်းတေႁၢင်ႈလဵမ်ႈႁူႉၶႃႈၼႃႈ လၢႆးမၼ်းၶႃႈၼႃႈ။ ယဝ်ႉၵေႃႈ ဢဝ်မႃးသႂ်ႇၼႂ်းဝၢၼ်ႇၶိုၼ်း။ ယဝ်ႉၵေႃႈ မႃးပၢတ်ႇႁူဝ်ပၢတ်ႇႁၢင်။ ယဝ်ႉၵေႃႈ မႃးသွႆး သွႆးပဵၼ်တႅင်ႈ ပဵၼ်တႅင်ႈ မိူၼ်ၸိူင်ႉပိူၼ်ႈသွႆးထူဝ်ႇၽူႈၶႃႈၼႃႈ။ တူၺ်းလူး တႄႉဝႃႈ ၵၢၼ်ပိူၼ်ႈၼေႃႈ လႅတ်းပေႉၽီၼႃႈ လႄႈ ၶူဝ်မိတ်ႈၶူဝ်ၽႃႉၼေႃႈ တူၺ်းလူး။ ၼၼ်ႉၶႃႈၼႃႈ။ မၢၵ်ႇၵႃႇၶႃႈၼႃႈ ဢဝ်မႃးသႂ်ႇၵိရိယႃႇ တႄႉၼၼ်ႉၶႃႈ။ မၢၵ်ႇၵႃႇၼႆႉ ၵမ်ႈၼမ်ၼႆႉ ႁဝ်းၵိၼ်လၢႆလၢႆၼႆၼၼ်ႉၼႃႈ။ တူၺ်းလူး လေႃႇ မီးၼႆႉ ယၢင်ႇၵေႃႈ ႁူႉလိူင်ႇၸိူင်ႉၼၼ်။ လေႃႇ တွင်ႉၼႆႉ ၵႂႃႇလီထူၼ်ႈၼၼ်ႉၼေႃႈ။ ပိူဝ်ႈၽႂ်လႆႈၵႂႃႇလႄႇမိူင်းၵလႃးၵေႃႈ ၸၢမ်းၵႂႃႇၸိမ်းတူၺ်းၶႃႈၼႃႈ။ တူၺ်းလူး ဢႅပ်ႇဝၢၼ်ၼႆႉၶႃႈၼႃႈ တူၺ်းတႄႉ။ ဢၼ်ၸိူင်ႉမၢၵ်ႇမႆႉမၢၵ်ႇတွၵ်ႇမိူင်းႁဝ်းၼႆႉၶႃႈၼႃႈ။